မႂ်ႇသုင်ၶႃႈ ပီႈၼွင်ႉတၼ်းႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 24 လိူၼ်ဢွၵ်ႇထူဝ်ႇပႃႇ ပီ 2025 ယၢမ်းၵၢင်ၶမ်ႈ မွၵ်ႈ 10 မူင်းၼႆႉ တီႈၼႂ်းပွၵ်ႉ 1 ဝဵင်းလႃႈသဵဝ်ႈ လႆႈငိၼ်းသဵင်ၵွင်ႈတႅၵ်ႇ ဢမ်ႇယွမ်း 10 ၵမ်းၼႆၶႃႈ။ ဢၢႆႈ မီးမွၵ်ႈ 10 ၵမ်းၶႃႈယဝ်ႉ သဵင်ၵွင်ႈမူၼ်းလၼ်ႇ လင်လူင်ၵႂႃႇၼႃႇ ၼႂ်းဝဵင်းလႃႈသဵဝ်ႈၼႆႉ မၼ်းတေပဵၼ်ပွၵ်ႉ 1။ ပုၼ်ႈမႃးၼႆႉ ပဵၼ်ၶဝ် ဢီႈသင် တၢင်းမဵဝ်းသွင်လၢၼ်ႉၼၼ်ႉလႄႈၶႃႈဝႃႈ။ ယဝ်ႉၵေႃႈ မိူဝ်ႈဝႃး ၶိုၼ်းလႃႈသဵဝ်ႈၽီ ၸွင်ႇၼႆၵေႃႈ ၶႂ်ႈႁႂ်ႈဝႃႈ ၼွင်ႉသုၵ်ႉသၵ်ႉၼႆၵေႃႈ ၶိုၼ်းၸိူင်ႉၼႆ ပိူၼ်ႈလိုဝ်းၵေႃႈ ဢမ်ႇႁူႉၼႆ ႁဝ်းၵေႃႈ ထၢမ်လွင်ႈထၢမ်ဝႃႈလႄႈၼေႃႈ။ ၵေႃႈ ႁဝ်းထၢမ်ၵႂႃႇ တီႈဝႃႈ ဢမ်ႇၸႂ်ႈဝႃႈ မၼ်းပဵၼ် ၼၼ်ႉပိူဝ်ႈ ႁဝ်းၵိုတ်းၵႃႈၶဝ် ၵိုတ်းၼႆ ၸင်ႇလႆႈယိုဝ်းၼႆ ၶဝ်ဝႃႈၼၼ်။ သိုၵ်းမၢၼ်ႈယိုဝ်းၶႃႈယဝ်ႉ ဢမ်ႇတၼ်းယွပ်းလႆႈၶႃႈ ပၢႆႈလွတ်ႈၵႂႃႇၼႃႇ။ ထႅင်ႈၾၢႆႇၼိုင်ႈတၢင်းၼိုင်ႈၵေႃႈ ၸမ်ထိုင်ၶၢဝ်းပၢင်လိူၵ်ႈတင်ႈယဝ်ႉလႄႈ ၵူၼ်းမိူင်းၼႂ်းဝဵင်းလႃႈသဵဝ်ႈၶဝ် ဢွၼ်ၵၼ်မႆႈၸႂ် ၵူဝ်ပဵၼ်ပၢင်တိုၵ်းၵၼ်ၶိုၼ်းထႅင်ႈၵမ်းၼိုင်ႈ။ ၵၢၼ်သိုၵ်းမၢၼ်ႈမႃးၽွင်းငမ်းၶိုၼ်းၼႆႉၵေႃႈ ၵူၼ်းမိူင်းၶဝ်ယင်းဢမ်ႇပႆႇမၼ်ႈၸႂ်ၼႆၶႃႈ။ ၶိုၼ်းမွင်းပၢႆၼႃႇ မၼ်းပိူၼ်ႈၼွၼ်းၵဵပ်းယိၼ်းမူတ်းယဝ်ႉၶႃႈၼႃႇ။ ဢဝ်ၸိူင်ႉၼႆ လႆႈငိၼ်းဢွၵ်ႇသဵင်ၵွင်ႈမႃး သဵင်ယႂ်ႇယႂ်ႇၼႆၵေႃႈ ပိူၼ်ႈၵေႃႈၵူဝ်။ တႄႉၶႃႈ ယဝ်ႉၵေႃႈ မၼ်းတေသိုပ်ႇၸႂ်သိုပ်ႇသွင်လိူၼ်ၼၼ်ႉၼႃႇ။ ၶႃႈၼႃႇ လႃႈပၢႆႈမၼ်းယိုဝ်းၵဝ်ႈပွႆး မၢင်ၸိူဝ်းၵေႃႈ တေယႃႉ တေၶႂ်ႈယႃႉ ဢၼ်ၼၼ်ႉၼႆႉ တႄႉၸႂ်ႁဵတ်းႁႃႉ ၶႂ်ႈႁႂ်ႈလႃႈသဵဝ်ႈပၢႆႈထႅင်ႈဢႃႈ ၵေႃႈဢမ်ႇႁူႉၼႆၵေႃႈ ၵေႃႈဝူၼ်ႉၵူႈမဵဝ်းၼႃႇၼေႃႈ။ မၢင်ပွၵ်ႈမၢင်မဵဝ်းၼႆႉ မၼ်းမီးၽိဝ်ႁႃ မၼ်းမီးမႃႇယႃႇၶႃႈၼႃႇၼေႃႈ ႁဝ်းဝူၼ်ႉၶိုတ်းၸွမ်းၶဝ်လႆႈၶႃႈၼႃႇၼေႃႈ။ တီႈဢဝ်ၵၢင်လိူၼ်ဢေႇပရႄႇ ပီ 2025 ၼႆႉမႃး သိုၵ်းမၢၼ်ႈၶဝ်ႈၵုမ်းၵမ်ၶိုၼ်းၼႂ်းဝဵင်းလႃႈသဵဝ်ႈ။ ယၢမ်းလဵဝ် ၼႂ်းမိူင်းတႆးပွတ်းႁွင်ႇ လၢႆတီႈလၢႆဝဵင်းၵေႃႈ ၾၢႆႇသိုၵ်းမၢၼ်ႈ ပိၵ်ႉဢိုတ်းသဵၼ်ႈတၢင်းၵႂႃႇမႃးဝႆႉသေဢမ်ႇၵႃး ၵႃးတၢင်ႇၶူဝ်းၵုၼ်ႇၸိူဝ်းၼႆႉၵေႃႈ တီႉၺွပ်းပႃး။ မိူၼ်ၼင်ႇတီႈၶူဝ်လူင်ဝဵင်းသီႇပေႃႉၼႆႉၵေႃႈ ၾၢႆႇသိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ MNDAA ၶဝ်ပိၵ်ႉဢိုတ်းဝႆႉလႄႈ ႁဵတ်းႁႂ်ႈၵူၼ်းမိူင်းၵႂႃႇမႃးယၢပ်ႇသေဢမ်ႇၵႃး လႆႈမႆႈၸႂ်ၵူဝ်ပဵၼ်ပၢင်တိုၵ်းၶိုၼ်းထႅင်ႈႁၢဝ်ႈႁႅင်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူဝ်သႂ်ႁိုင်ၶႃႈဢေႃႈ။ မႂ်ႇသုင်ၶႃႈ။